ၶႅၵ်ႇ ၵူင်ႇမၼ်းယၢဝ်းၵေႃႈ ၼေႃႈ မၵ်းၶႅဝ်ယႃႉသႃႇ သဵင်ႈတီႈယဵင်ႈသၢႆ။ ပေႃးဝႃႈဝၢႆးၸၢတ်ႈၶိုၼ်း သမ်ႉၶိုၼ်းလႆႈၶုၵ်းၶၢမ်ႇ ၸွမ်းၵႂႃႇၽဝ်လႆႈၵေႃႈ ဝူတ်ႈၵေႃႈၵၢမ်ႇ ႁဵတ်းဝႆႉဝၼ်းလင် ႁဵတ်းဝႆႉဝၼ်းလင် ၼၼ်ႉၼႄႇၼေႃႈ။ သင်ဝႃႈ ၶူပ်ႇမိူဝ်ႈၵိူတ်ႇဢွၵ်ႇ ပွၵ်ႈၽႂႃးၵေႃႈ ၼေႃႈ လႆႈမႃးသၢတ်ႇတွတ်ႇၼႃႈႁွင်ႈ ၵေႃႈၽုင်ပတၼ်ႇမူႇၸၵ်ႉသင်ၼေႃႈ။ မႃးၵေႃႈ တၼ်းလႆႈ 10 မၼီႇ 20 ၶူပ်ႇ ၼွၼ်းဢူၵ်းၵိၼ်တၢႆ ပိူၼ်ႈယိုဝ်းတိူဝ်ႉၺႃး သႂ်ႇၵၢင်တၢင်း ၵၢင်တၢင်း။ သင်ဝႃႈ ပႃႇၼႃႇတိပႃႇတႃႉ ပေႃးလႆႈႁဵတ်းဝႆႉၼႆၵေႃႈ မၼ်းႁွၼ်ႇယူႇၸၢင်ႇတၵၢင်။ ဝၢင်းဝႆႉပၼ်လွင်ႈတၢင်း မႆႉၽႆးလိူတ်ႇ သိူဝ်ၸႃႉၵိုတ်းၼွင်လိုၼ်းလင် သိူဝ်ၸႃႉၵိုတ်းၼွင်ဝၢႆးလင် ၼႆၼႄႇ။ ၼႆၵေႃႈ လီတေႃႇထိင်းသႂ်ႇ ဝၼ်းၼႆႉ ယိင်းသၢႆ ငရၢႆး လွတ်ႈတူၵ်းထၢင်ႇ။ သင်ဝႃႈ ၽႂ်ၽူႈလႂ် သမ်ႉထိင်းလႆႈၼႆၵေႃႈ တေႃႇၵႃႈမိူၼ်ၸိူင်ႉႁဝ်း လၢတ်ႈၽၢႆႇမွၵ်ႇၼႄမႃး ၼႄမႃး။ ၵမ်းၼႆႉ ၼင်ႇႁိုဝ်ပေႃးတေလႆႈယူႇ သၢတ်ႇမႃးယဝ်ႉ 120 ထူၼ်ႈၼႆႉ ႁႂ်ႈသီပႅတ်ႈၸႂ် မိူၵ်ႈလိူင်ႈ ထၢမ်သိၼ်မၼ်းႁဝ်းႁႃး။ ပႃႇႁူႉတေလႆႈယူႇပျေႃႇ ပႃႇႁူႉတေလႆႈယူႇပျေႃႇ ၵိၼ်မူၼ်ႈယၢဝ်းၵေႃႈၼေႃႈ သၢၵ်ႈႁဝ်းႁိုင်။ ပႃႇႁူႉတေလႆႈယူႇပျေႃႇ ၵိၼ်မူၼ်ႈယၢဝ်းၵေႃႈၼေႃႈ သၢၵ်ႈႁဝ်းႁိုင်။ ဢေႃႈ တီႈၶႃႈ ပီႈၼွင်ႉ ၶုၼ်သူႇတေႃႇၵွင်း ၼၢင်းသူႇတေႃႇယဵၼ် လဵၵ်ႉယႂ်ႇယိင်းၸၢႆး ၶိင်းၼၢႆးၶုၼ်သိၼ် ၼၢင်းၶမ်း ၶဝ်ၶူးၵေႃႉ တီႈၶႃႈ ၸွမ်းၼင်ႇၶေႃႈသင်ႇ ဢေႃးဝႃႇတ ၽြႃးပဵၼ်ၸဝ်ႈႁဝ်း ႁႂ်ႈယိပ်းမၼ်ႈၵၼ်ႈၵႅၼ်ႇ သိၼ်သီႇလႁႃႈသဵၼ်ႈ ဝႃႈၸိူင်ႉၼင်ႇၼႆ တီႈၶႃႈလႄႈ ၼင်ႇႁိုဝ် ၶုၼ်သိၼ်ၼၢင်းၶမ်းႁဝ်းၶဝ် ပေႃးတေဢမ်ႇပိူင်ႈလွၵ်းလၢႆး ယိပ်းမၼ်ႈၵၼ်ႈၵႅၼ်ႇၵႂႃႇၸွမ်း ၶေႃႈပူင်ၽြႃးပဵၼ်ၸဝ်ႈၼၼ်ႉသေ ၵမ်းၼႆႉ ၶႃႈႁဝ်းၶဝ်သမ်ႉ တေၽွႆႈမၢၵ်ႇၽၢၵ်ႇတွၼ်ႈပၼ် ၶေႃႈၵႂၢမ်းဢၼ်ၸိုဝ်ႈႁွင်ႉဝႃႈ မုသႃႇဝႃႇတ မုသႃႇဝႃႇတ ဝႃႈၼၼ်တီႈၶႃႈ။ ႁူဝ်တီႈယိင်းၶဝ်တင်းလၢႆ ၸၢႆးၶဝ်တင်းၸိူဝ်း ၶိူဝ်းၵူၼ်းမုၼ်ၸူၼ်ယဝ်ႉ ၸင်ႇလႆႈမႃးပဵၼ် ႁႂ်ႈလႆႈတိုဝ်းၶၢမ်ႇသဵၼ်ႈသီႇလ ႁႃႈယိူင်ႈပႅင်ႇမျၢတ်ႈ ၵမ်ႇမၼ်းၵိုမ်းၵေႃႈၼေႃႈ ယႃႇလိုမ်းမူၼ်ႈတူၵ်းသဵၼ်ႈ။ ဢၼ်ၼႆႉမၼ်းသမ်ႉပဵၼ်သဵၼ်ႈသၢႆသိုပ်ႇၵူၼ်း ၵေႃႈၼေႃႈ မၵ်းသွၼ်လႅင်ႇၸႂ်ႁဝ်း ပဵၼ်ၼႄၸႂ်ႁဝ်း။ တူၺ်းလူး တူၺ်းလူး သဝ်းမေႃလၢတ်ႈၵႂၢမ်း ပိူင်ၶိတ်ႉၼႃႈၽၢႆႇ လၢႆလွင်ႈ လၢႆလွင်ႈ ၵွၵ်းၵေႃႈလၢတ်ႈၼွၵ်ႈႁူဝ်တႄႉၼေႃႈ။ သင်မႃးႁဵတ်းၵျၢင်ႉ ဢုပ်ႇလၢတ်ႈဢိင်မႃး မေႃၼႃႈၵူတ်ႇငွၵ်း လၢတ်ႈၶွၵ်ႈလိမ်ႇပိူၵ်ႇထူဝ်ႇ ၶိုဝ်းတွၼ်းမီးၼမ်ႉမီးတူဝ် ၶေႃႈယုမ်ႇဝႃႈ သွၵ်ႈၵေႃႈၼေႃႈ တၢင်းႁၢင်ႈႁဝ်းၼႆႉ ၵူၼ်းသိုဝ်ႈယွၼ်း ၼုင်ႈၶူဝ်ယဵပ်ႉၼႄ ပုၼ်ႈၶုၼ်လူင် တႄႉၶုၼ်လူင်။ သင်ဝႃႈ တူၺ်းၼႄ တူၺ်းၼႄ မေႃလၢတ်ႈမေႃလိင်ႇ သိင်ႇသႅင်လွင်ႈငိုၼ်းလႄႈၶမ်း ၵေႃႈၼေႃႈ ပီႈၶမ်းပီႈၽေး ဢၵျႄးၶိုၵ်ႉၼၵ်းၼႃႇ ယၢၼ်ၸႂ်တႄႉ မိူၼ်ယိူင်ႈဝူဝ်း ပၢတ်ႇၽၢင်ယၢႆးဝူၼ်ႉ။ ဢေႃႈ ပေႃႈလုၵ်ႈသုမ်းယဵင်ႇၸွႆႈယဵၼ်ၵူမ်ႈ ၵေႃႈၼေႃႈ လၢတ်ႈႁူမ်ႈမႃးသႂ်ႇ ပၼ်ပိူၼ်ႈပီၼႆႉ ႁႃၵႃႈဢမ်ႇဢွင်ႇ ႁၢႆ 86000 ႁၢႆ 86000 ၼႆ။ ၸင်ႇဝႃႈၼႆၵေႃႈ တွင်းဢဝ်မုသႃႇဝႃႇတ ၽႂ်ၵေႃႈပေႃးဝႃႈ မေႃၸၢင်ႈၽၢင်လႅၼ်တႄႉၼႆ။ ပေႃးဝႃႈႁဝ်းပူၼ်ႉပႅၼ်တႄႉ ၼႆႉၼႆႉ ပေႃးဝႃႈႁဝ်းပူၼ်ႉပႅၼ်တႄႉ ၶွင်ၸပ်းငိုၼ်းသမ်ႉၶိုၼ်ႈ သၢပ်ႇၽေႃႇတႅၼ်းတႄႉၼႆႉ ၽေႃႇတႅၼ်း။ သင်ဝႃႈပၼ်ပဵၼ်သူပ်းၵေႃႈ သူပ်းၵူႈ ၽူႈၽႃႇလၢတ်ႈၵႂၢမ်းၵေႃႈၼေႃႈ ပိူၼ်ႈၶႂၢင်ႉမႃး ၵူၼ်းဢၵ်ႉၼၵ်ႉဢမ်ႇၵွင်ႈ ပၢႆသမ်ႉၽၢၼ်ႁဵၼ်းၵွၵ်ႇၵႅၼ်ႇ။ သႅၼ်ၸႃႉၽႂ်လႆႈႁၼ်ၵေႃႈ ၶွင်ၵေႃႈပေႃးမုၼ်းသူပ်းမႃးပၢၵ်ႇ ၼႄမႄႈမိုဝ်းယိုဝ်းၸူးၵၼ် ၼႄမႄႈမိုဝ်းၵေႃႈယိုဝ်းၸူးၵၼ် ပဵၼ် သင်ဝႃႈၼႆၵေႃႈ ပေႃးၽႂ်လႆႈၽိတ်းမုသႃႇဝႃႇတ ၽႂ်ၵေႃႈၸႂ်ထိုင်ၸၼ်တႄႉလႆႈ။ ဢၼ်ၼႆႉ လီလႆႈထိင်းပႂ်ႉသိၼ် ၵူႈၵေႃႉၵူႈၵူၼ်း သဝ်းႁွၼ်ပၼ်မီး တႄႉၼေႃႈပၼ်မီး။ ၼႆႉၵေႃႈ ႁူႉၵႃႈတၵ်းလႆႈယူႇသႃႇ ဢၼႃႇၵၢတ်ႈၵၢင်ၼႆႉ ၵူႈၵူၼ်းၵူႈၼၢင်းႁွၼ် ၵူႈသမ်ႉတၵ်းမီးတီႈလင်ၸီႇ။ ဢေႃႈ ၸဝ်ႈၶွင်ႁူႉတၵ်းလႆႈမီးဢၵျူဝ်း ၵွၼ်ႇဝႃႈသတ်းတူဝ်ၵူဝ် လိူဝ်ၶိုၼ်ႈဝဵင်းၸွမ် လိူဝ်ၶိုၼ်ႈဝဵင်းၸွမ်။ ယႃႇၶျေႃးၵၼ် တႃႇၶုၼ်ႁူမ်ႈလွၼ်ႉၼၢင်း။ ၼႆႉၼႄႇ ၵွပ်ႈၼႆ ၽႂ်ယႃႇၶျေႃးၵၼ် တႃႇၶုၼ်ႁူမ်ႈလွၼ်ႉၼၢင်း။ ဢွၼ်ၽွမ်ႉၵၼ်ပၼ်သီႇလမ် သိၼ်ႁႃႈပႃး ႁူႉတေလႆႈမီးသတၢင်ႇႁွမ် ၶွင်ႁူႉတေလႆႈမီးသတၢင်ႇႁွမ်။ ၶႃႈပိုင်ႈပိုၼ်ႉ ယႃႇထီႇႁႅင်ႇတူဝ် ၶိူင်ႈလီၵူဝ်ႁႂ်ႈဝႄႈ လွင်ႈယဵၼ်ႇငႄႈႁႂ်ႈမေႃဢဝ် ၵႂၢမ်းၼၵ်းမဝ် ႁႂ်ႈႁူႉတီႈလၢတ်ႈတီႈဝႃႈ သိၼ်ႁႃႈသဵၼ်ႈႁႂ်ႈၵမ် ၵႃလမ် ယႃႇႁႂ်ႈပႂ်ႉၸမ်ပုင်ႇႁၵ်ႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင် လႅၼ်သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ဢမ်ႇဝႃႈၸဝ်ႈႁဝ်းၶႃႈ ယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ဢမ်ႇဝႃႈယူႇတၢင်းမိူင်းထႆး မိူင်းတႆး မိူင်းၶႄႇၼႆႉ လႅပ်ႈၼႆႉ ၸပ်းလႅၼ်လိၼ် ၵူႈတီႈၵူႈတၢင်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်းလႄႈ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပိုၼ်ၽႄႈပျႃးၼႄပၼ်ၵၼ် တႄႇဢဝ်ငဝ်းတေႃႇထိုင်ပၢႆ ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆးၼေႃႈ တၢင်းလႅင်းယူႇထုပ်ႉၵေႃႈ ထွမ်ႇၸွမ်းၵၼ်လႆႈယဝ်ႉၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ ၸိုဝ်ႈလႅင်းယူႇထုပ်ႉဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၵူႈတီႈၵူႈတၢင်းၶႃႈ။ ထွမ်ႇတႄႇဢဝ်ငဝ်းတေႃႇထိုင်ပၢႆသေလႄႈ ၵမ်းႁဝ်းၶႃႈမႃးႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈ ပီႈၼွင်ႉႁဝ်းၶႃႈ မႂ်ႇၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ။ 062-649-9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်ယၢမ်းမျၢတ်ႈယဝ်ႉၼႆလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်ပၢႆးႁူႉပၢႆးယူႇလီ ပၢႆးမၢၵ်ႈမီး တီႈယူႇၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးႁဝ်းၶႃႈၼေႃႈ ၸွႆႈၵၼ်မႃးဢုပ်ႇၵႂၢမ်းတႆးထွမ်ႇ ၵႂၢမ်းတႆးၵဝ်ႇၶဝ် ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်သေလႄႈ မိူဝ်ႈၼႆႉ တေငဝ်ႈၶၢဝ်းၶိုၼ်းမႃးၵေႃႈ ႁဝ်းၶႃႈလႆႈထွမ်ႇယိၼ်းၼမ်ၵႂၢမ်းၶွင် ၸၢႆးၶုၼ်သႃႇဢွင်ႇ ၶၢဝ်ႇဢွၵ်ႇဝႃႈ ပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉမႄႈသၢႆ ပီႈၼွင်ႉလမ်းပုၼ်း ပီႈၼွင်ႉလမ်းပၢင်း ပီႈၼွင်ႉၶုၼ်ယူမ် ပီႈၼွင်ႉမႄႈႁွင်ႈသွၼ် မိူဝ်ႈဝႃးဢမ်ႇတၼ်းလႆႈထွမ်ႇ ယွၼ်းထွမ်ႇပေႃးၸေးလေး လႆႈၶႃႈ ပိုတ်ႇၽုၺ်ႇပၼ်ယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈလဵဝ်ၸမ်တေဢွၵ်ႇဝႃႇယဝ်ႉၼေႃႈ လိူၼ် 11 မႂ်ႇယဝ်ႉၶႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ။ ၸိူဝ်းၸႃႉႁဝ်းယူႇၼႂ်းဝၢၼ်ႈၼႂ်းၼႃး ဝၢၼ်ႈလႂ်မိူင်းလႂ် ၸွမ်းၽႃႇသႃႇလႂ်ၵေႃႈယဝ်ႉ ၼႂ်းဝၢၼ်ႈပိူၼ်ႈမီးပွႆး ပၢင်ပွႆးဢမျႃးၼႆၵေႃႈ ယႃႇပေလိုမ်းၶႃႈ။ ၽူဝ်ၵႂႃႇႁဵတ်းၵၢၼ် မေးၵေႃႈၵႂႃႇၸွႆႈပိူၼ်ႈ မေးၵႂႃႇႁဵတ်းၵၢၼ် ၽူဝ်ၵေႃႈၵႂႃႇၸွႆႈပိူၼ်ႈ ပုတ်ႈလၢႆႈၵၼ်ၵႂႃႇမႃး။ ၵူၺ်းၼႃႇ ဢမ်ႇၸႂ်ႈလႆႈဝႃႈ တင်းၽူဝ်တင်းမေး ၵၢၼ်ၵေႃႈဢမ်ႇႁဵတ်းႁေၵေႃႈ ၵုမ်လူၺ်ႈၵၢၼ်ဢမျႃး ၵၢၼ်တူဝ်ၸဝ်ႈၵဝ်ႇ ဢမ်ႇႁဵတ်းႁႃႁင်သေမဵဝ်း ၵေႃႈဢမ်ႇမီးႁင်တႃႇတီႈတေလဵင်ႉတွင်ႉ ဢမ်ႇမီးႁင်တႃႇတီႈတေလဵင်ႉလုၵ်ႈလၢင်း ႁႂ်ႈလုၵ်ႈလၢင်းလုၵ်ႈလၢၼ် လႆႈႁဵၼ်းလိၵ်ႈႁဵၼ်းလၢႆးၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၽွင်းယၢမ်းၸမ်တေဢွၵ်ႇဝႃႇ သြႃႇတၵႃႇ သြႃႇတပႄးတပၢၼ်း ၶုၵၢၼ်ဝၢၼ်ဝႆႈ ၼင်ႇႁိုဝ်ႁဝ်းၶႃႈတေလႆႈၵုမ်ႇၵွမ်ႈ ၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃး တီႈၸဝ်ႈႁဝ်းၶႃႈတေၵျႂႃႇလူင်းမႃး ၼႂ်းဝၼ်းတၼင်းလႃး ဝၼ်းၸၼ်ထီႉ 30 ဝၼ်းၽြႃးလူင်းမိူင်း ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ လိူၼ် 11 မူၼ်း လိူၼ် 11 မႂ်ႇ 15 ၶမ်ႈ ၶိုၼ်ႈၺႃးၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉထီႉ 29 တေပဵၼ်လိူၼ် 11 မူၼ်း ဝၼ်းဢွၵ်ႇဝႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းဝၼ်းမိူဝ်ႈၼႆႉၵေႃႈ လႆႈလွမ်မူၼ်ႈတူၼ်ၸႂ်ပၼ် ၶၢဝ်ႇဢွၵ်ႇဝႃႇ ပီႈၼွင်ႉတႆးႁဝ်း ၵႂၢမ်းပုၵ်ႈၼႆႉ ထွမ်ႇယိၼ်းမိူဝ်ႈလႂ်ၵေႃႈ ပဵၼ်ဢၼ်မူၼ်ႈပျေႃႇယူႇတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ဢမ်ႇဝႃႈတၢင်း ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႃႈၽဵတ်ႉ ၵူႈတီႈၵူႈတၢင်းလႄႈ သိုပ်ႇသျႄးတီႈယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈပီႈၼေႃႈ။ ယဝ်ႉၵေႃႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ပဵၼ်ၶွင်ပေႃႈ ၶွင်မႄႈ ၶွင်သြႃႇသမႃး ပူႇႁဝ်း ၼၢႆးႁဝ်း ပဵၼ်ၵႂၢမ်းပေႃႈ ၵႂၢမ်းမႄႈ တၢင်းယဵၼ်ငႄႈ ၵႂၢမ်းဢွၵ်ႇ ၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ တၼင်းလႃး တေႃႇပေႃးထိုင်ဝၼ်းသွၵ်ႉၵျႃႇ ဝၼ်းၸၼ် တေႃႇပေႃးထိုင်ဝၼ်းသုၵ်း ၵေႃႈတေလႆႈထွမ်ႇၵႂၢမ်းတႆး ၵဝ်ႇၵဝ်ႇ ၸွမ်းၵၼ်ၶႃႈၼေႃႈ။ ၵႂၢမ်းတႆးပၢၼ်မႂ်ႇ ႁွင်ႉဝႆႉၵဝ်ႇၵဝ်ႇၼၼ်ႉ တေလႆႈထွမ်ႇယိၼ်းၸွမ်းၵၼ်ၶႃႈ။ ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ် ၵေႃႈတေလႆႈထွမ်ႇၵႂၢမ်း လွင်ႈၶူင်း ၵႂၢမ်းလူင် ၵႂၢမ်းတႆးပၢၼ်ၵဝ်ႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ပေႃးဝၼ်းတၼင်းၼူၺ်ႇ ဝၼ်းတိတ်ႉၼႆႉၵေႃႈ တေလႆႈထွမ်ႇယိၼ်းၸၢတ်ႈသႅင်တႆးၸွမ်းၵၼ်။ ၵူၺ်းၼႃႇဝႃႈ ပေႃးပဵၼ်ဝၼ်းသိၼ်ဝၼ်းၽြႃး ဢမ်ႇဝႃႈမႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်းၵေႃႈယဝ်ႉ ႁဝ်းၶႃႈတေလႆႈထွမ်ႇလိၵ်ႈထွမ်ႇတြႃးလႄႈ မွင်ဝၼ်းၵေႃႈတေလႆႈလွတ်ႈထမ်ႇမသၵ်ႉၵျႃႇ ႁေႃးထမ်ႇမသၵ်ႉၵျႃႇၸွမ်းၵၼ်။ ဢမ်ႇဝႃႈဝၼ်းသိၼ်ဝၼ်းၽြႃးၼၼ်ႉ တေသိုဝ်ႈတၢင်းၼႂ်း 7 လုၵ်ႈဝၼ်း 8 ယႃႇႁူႉ ဝၼ်းလႂ်ၵေႃႈယဝ်ႉၼေႃႈ ပီႈၼွင်ႉႁဝ်းၶႃႈ တေလႆႈထွမ်ႇလိၵ်ႈထွမ်ႇတြႃး ၵဵဝ်ႇၸႃႇဝႆႈၽြႃး ႁပ်ႉၶၢမ်ႇတုင်းသုင်းသွင် ထပ်ႈထႅင်ႈ ပိၼ်ႇၸသီႇလ ႁႃႈပႃးၸွမ်းၵၼ်။ လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထိုင်လႆႈဢဝ်ၶွင်လီၶွင်မျၢတ်ႈ တၢင်းလီတၢင်းမျၢတ်ႈ သဵၼ်ႈတၢင်းတႃႇတီႈလီ ယူႇၵႂႃႇၵိၼ်ၵႂႃႇ ပႆၵႂႃႇႁဵတ်းၵႂႃႇ ပၢၼ်ၵူၼ်း ၼင်ႇႁိုဝ်တေၶိုၼ်ႈယႂ်ႇမၢၵ်ႈမီး ႁိူင်းပိူင်းသႂ်ၶမ်းၼႆၵေႃႈ လႆႈၸၢမ်းၸေႈၸိမ်ႇ တၢင်းယူႇလီမၢၵ်ႈမီးယဝ်ႉ ၼင်ႇႁိုဝ်မၼ်းတေမီးတၢင်းမၼ်ႈၵိုမ်း ၶွင်ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၶၢဝ်ႇငၢဝ်း တီႈလႆႈၶိၼ်းၵၼ်ဝႆႉ မိူဝ်ႈဝႃးဝႃႈ မိူဝ်ႈၼႆႉတေမီးၶၢဝ်ႇငၢဝ်းလီၼၼ်ႉၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈတုၵ်းယွၼ်းၵၼ်မႃး ၸိူဝ်းၸႃႉယူႇတၢင်းၼႆႉ ၸပ်းလႅၼ်လိၼ်မိူင်းၶႄႇဝႃႈ ၸႃႉၸိူဝ်းၼႆႉၼေႃႈ။ ဢမ်ႇၼၼ် တီႈပဵၼ်ၽူင်းဝႃႈ ၶွမ်ႇပိဝ်ႇတႃႇ တီႈလုၵ်ႉမိူင်းၶႄႇမႃး ၸႃႉၸိူဝ်းၼႆႉ ထွမ်ႇယိၼ်းတၢင်းၾဵတ်ႉပုၵ်ႉဢမ်ႇလႆႈ ထွမ်ႇယိၼ်းတၢင်းယူႇထုပ်ႉဢမ်ႇလႆႈ ၽူင်းမွင်ၶိူင်ႈ မိူဝ်ႈလဵဝ်ၼႆႉၵေႃႈ တေၸႃႉထွမ်ႇယိၼ်းၵၼ်လႆႈ တၢင်းလႅင်းၶွင် တိၵ်ႉတွၵ်ႉ ၼႆၶႃႈၼေႃႈ။ ပိူၼ်ႈႁွင်ႉဝႃႈ တိၵ်ႉတွၵ်ႉ ႁဝ်းၵေႃႈဢုပ်ႇလၢတ်ႈပဵၼ်ၵႂၢမ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈၼႂ်းတိၵ်ႉတွၵ်ႉ လႅင်းဝႃႈ ပၢၼ်ၵဝ်ႇ 198 ပဵၼ်ၽႃႇသႃႇဢင်းၵိတ်ႉၼေႃႈ။ တၢင်းတိၵ်ႉတွၵ်ႉၵေႃႈ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း သျႄးပၼ် ၵူႈမိူဝ်ႈၵူႈဝၼ်း ၸႃႇၵၸႅၵ်ႇမႅင်ႇၽႄၵၼ် ပီႈလႄႈၼွင်ႉ ၼွင်ႉလႄႈပီႈ ၼင်ႇႁိုဝ်ၽႃႇသႃႇ ၽိင်ႈထုင်း တၢင်းႁၢင်ႈလီၶိူဝ်းတႆး တေၽႄႈလိုဝ်းလင်ၵႂႃႇ ၵူႈဝၢၼ်ႈၵူႈမိူင်းၼေႃႈ။ ပႅၵ်ႉသမ်ႉဝႃႈ မွင်းၽၢႆႇ ၸိူဝ်းၸႃႉၵိူတ်ႇမႃးၺႃးတၢင်းလပ်းသိင်ႇၽိတ်း မၢၵ်ႇႁူဝ်ၸႂ်လပ်းသိင်ႇ လမ်သေထၢၼ်ႇမီးထႅင်ႈ ဢဵၼ်ဢၢၼ်းယႃႉတဝ်ၵဝ်းပႅတ်ႈ ၵူၼ်းၼင်ႇၵၼ် ယႃႉတဝ်ၵဝ်းပႅတ်ႈ ၶိူဝ်းၼၼ်ႉၶိူဝ်းၼႆႉ ၸွမ်းႁုပ်ႈၸွမ်းသိမ်းယူႇတႃႇသေႇ။ ၽႃႇသႃႇၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်း ယႃႇပေႁႂ်ႈမၼ်းဝဝ်းမၼ်းမွင် တူၵ်းထွင်ဝၢၼ်ႈမိူင်းလႂ်ၵေႃႈ ႁဝ်းၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ်ၽိင်ႈထုင်း ၶိူဝ်းတႆးႁဝ်းသေလႄႈ သျႄးပၼ်ၼမ်ၼမ်ၶႃႈၼေႃႈ။ တၢင်းတိၵ်ႉတွၵ်ႉၵေႃႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ယဝ်ႉၵေႃႈ မီးၼမ်ႇပၢတ်ႈဢင်းၵိတ်ႉ ၸွမ်းယူႇတၢင်းလင်ၼၼ်ႉဝႃႈ 198 ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းပုၵ်ႈၸေႃႇ တေၼင်ႈၽိူၵ်ႇဢၢင်ႈၶဝ်ႈမႃးၵူဝ်းၵႆႇတႆႈ မိူဝ်ႈၼႆႉ ၶႅၼ်းတေႃႈႁႂ်ႈလႆႈဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉၼေႃႈ ၼႂ်းၽွင်းယၢမ်းလိူၼ် 11 မႂ်ႇၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်း တေမီးဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 20 ဝၼ်းမိူဝ်ႈၼႆႉၼေႃႈ လိူၼ် 11 မႂ်ႇ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ဝၼ်းလီဝၼ်းၵျႃႉ။ ဝၼ်းၸၼေႇ ဝၼ်းသဝ် တီႈ 21 ၼႂ်းဝၼ်းမိူဝ်ႈၽုၵ်ႈၶႃႈ ပဵၼ်လိူၼ် 11 မႂ်ႇ ၶိုၼ်ႈ 7 ၶမ်ႈ ပဵၼ်ဝၼ်းၽိတ်ႉၶႃႈၼေႃႈ။ ပုၵ်ႈတေႃႇႁူး ဝၼ်းပုတ်ႉ တီႈ 25 လိူၼ် 11 မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ ၵျႃႇသပတေး ဝၼ်းၽတ်း တီႈ 26 တေပဵၼ်လိူၼ် 11 မႂ်ႇ ၶိုၼ်ႈ 12 ၶမ်ႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 27 တေပဵၼ်လိူၼ် 11 မႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းၶႃႈ။ ဝၼ်းၸၼေႇ ဝၼ်းသဝ် တီႈ 28 တေပဵၼ်လိူၼ် 11 မႂ်ႇ ၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ် 11 တေၵႂႃႇမူၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 လိူၼ် 11 မႂ်ႇ တေၶိုၼ်ႈမူၼ်း 15 ၶမ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 ဝၼ်းၼၼ်ႉပဵၼ်ဝၼ်းဢွၵ်ႇဝႃႇၼေႃႈ။ ယဝ်ႉၵေႃႈ ၽြႃးတေလူင်းမိူင်း ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 30 ၼၼ်ႉၶႃႈ လိူၼ် 11 လွင်ႈ 1 ၶမ်ႈ ဝၼ်းၼၼ်ႉ ၵၢင်ၼႂ်တဵမ်ၸဝ်ႉၼေႃႈ။ ပိူၼ်ႈတေႁၢင်ႈႁႅၼ်း ၽွမ်ႉၽဵင်ႇၽွမ်ႉႁူမ်ႈၵၼ် ယႃႇပေလိုမ်းၶႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၼေႃႈ။ ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် တွႆႇၶႅၼ်ၵေႃႉႁၵ်ႉၵေႃႉတမ်ၸႂ်ၵၼ် ပႃးၵၼ်ၵႂႃႇလွင်ႈသွမ်ႈ။ ဢွၼ်တၢင်းတီႈႁဝ်းတေလွင်ႈသွမ်ႈ ဝၼ်းၽြႃးလူင်းမိူင်း ယႃႇပေလိုမ်းၶႃႈ ၸူႉႁၵ်ႉၵၼ်ၼႄႇ ယိင်းလႄႈၸၢႆး ၸၢႆးလႄႈယိင်းၼႄႇ ပေႃႈမႄႈလုၵ်ႈၼႄႇ ဢဝ်ၶူဝ်းလူႇႁဝ်းၼၼ်ႉၼႃႇ တီႈႁဝ်းတေလွင်ႈသွမ်ႈၼၼ်ႉၼႃႇ ယုၵ်ႉၶိုၼ်ႈတၢင်ႇထီးၸွမ်ႁူဝ်သေလႄႈ ဢဝ်ၼမ်ႉတဝ်ႈယၢတ်ႇၵႂႃႇပႃးၼေႃႈ။ ဢထိၵ်ႉထၢၼ်ႇဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 30 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၼႆလႄႈ လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 11 လွင်ႈ 1 ၶမ်ႈ ၼႂ်းပီသႃႇသၼႃႇ 2566 ဝႃႈ ႁဝ်းၶႃႈပဵၼ်တၵႃႇလီတၵႃႇမျၢတ်ႈ လႆႈမႃးၵုမ်ႈၵွမ်ႈၼွမ်းဝႆႈ လႆႈမႃးလွင်ႈသွမ်ႈ တူဝ်တၢင်တူဝ်တႅၼ်း ပုတ်ႉထၵေႃးတမ ၽြႃးပဵၼ်ၸဝ်ႈ သင်ႇၶႃႇရႁၢၼ်းၸဝ်ႈႁဝ်းၶႃႈ လႆႈမႃးႁပ်ႉဢဝ် ၶူဝ်းလူႇၶွင်ၵိၼ်ၶွင်ယမ်ႉၶႃႈႁဝ်းၼႆလႄႈ ယွၼ်းလူႇၵပ်းဢၢပ်ႈဝႆႉ ႁဵတ်းၵၢၼ်လီၵွင်းမူးၵုသူဝ်ႇ တႃႇၸၢတ်ႈၼႆႉၸၢတ်ႈၼႃႈ တေဢဝ်ၸၢတ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈႁဝ်းၶႃႈယူႇလီမၢၵ်ႈမီးသေလႄႈ မီးႁၢင်ႈၽၢင်ၵႃႇယတူဝ်ၶိင်း တင်းယိင်းလႄႈၸၢႆး လႅပ်ႈလီလႅပ်ႈလဝ်း ၵႂႃႇတူၵ်းဝၢၼ်ႈလႂ်မိူင်းလႂ်ၵေႃႈယဝ်ႉ ယႃႇပေႁႂ်ႈပိူၼ်ႈလႆႈၵဝ်းပႅတ်ႈလွၵ်ႇပႅတ်ႈလၢႆး ၵႃႉၶၢႆႁႂ်ႈၶိုၼ်ႈယႂ်ႇ လွင်ႈမႂ်ႇမႂ်ႇ ႁႂ်ႈထူပ်းႁွင်ႈလွင်ႈယႂ်ႇယႂ်ႇ တႃႇတီႈတေမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ တၢင်းယူႇလီလႄႈ ငိုၼ်းၶမ်းပီႈၸေး တဵမ်ထူၼ်ႈၸေးၸုင်ႇ ၸႃႉၸိူဝ်းၼႆႉ တေလႆႈသူးတွင်းတိူင်း ဢထိၵ်ႉထၢၼ်ႇယဝ်ႉ ၸွင်ႇၵွႆလွင်ႈသွမ်ႈ ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 30 ၼၼ်ႉၼေႃႈ ဝၼ်းၽြႃးလူင်းမိူင်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ တီႈႁဝ်းလႆႈၶဝ်ႈဝႃႇ မိူဝ်ႈလိူၼ် 8 မူၼ်းယဝ်ႉ ယႃႇပေလိုမ်းၶႃႈ တေလႆႈၵႂႃႇဢွၵ်ႇဝႃႇတီႈၵျွင်းၶိုၼ်းၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈလႆႈဝႃႈ ၶဝ်ႈဝႃႇယဝ်ႉဢမ်ႇဢွၵ်ႇဝႃႇ ပိူၼ်ႈႁွင်ႉဝႃႈ ဝႃႇၶမ် ပီႈၼွင်ႉႁဝ်းၶႃႈၼေႃႈ။ လွင်ႈၶမ်ၼႆႉ တေသပ်းလႅင်းယူႇၶႃႈၼေႃႈ ပေႃးမီးၶၢဝ်းယၢမ်း ပီႈၼွင်ႉႁဝ်းၶႃႈ မွင်ၵေႃႉၶွင်ႉၶွင်ႉၶမ်ၶမ်လူး ဢမ်ႇဝႃႈလွင်ႈၼမ်လွင်ႈဢေႇၵေႃႈယဝ်ႉ လွင်ႈတႄႇလွင်ႈတင်ႈ လွင်ႈတီႈၼင်ႈတီႈၼွၼ်း တီႈၵွၼ်းတီႈယူႇတီႈၵိၼ်ၼႃႇ မီးလွင်ႈၶွင်ႉၶွင်ႉၶမ်ၶမ် တေသပ်းလႅင်းၼႄပၼ်ၶႃႈ။ ပေႃးၶၢဝ်းယၢမ်းတၼ်း ပေႃးဢမ်ႇတၼ်းၵေႃႈ မိူဝ်ႈၽုၵ်ႈမိူဝ်ႈႁိုဝ်းၼေႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 20 လိူၼ်ပီႈၼွင်ႉတႆးႁဝ်း လိူၼ် 11 မႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ဝၼ်းမျၢတ်ႈဝၼ်းထုၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 11 ၼင်ႇၼႆ ပဵၼ်လိူၼ်မႃႉၶမ်ၶွင်ၵူၼ်း ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၼေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းထိုင်ၺႃး ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႈ ဢမ်ႇဝႃႈလိူၼ်လႂ်ၵေႃႈယဝ်ႉ ၼႂ်း 365 ဝၼ်း လိူၼ်တင်း 12 ႁူၺ်ႇ ၵႂႃႇသိုဝ်ႈတၢင်းလိူၼ်မူၼ်းတဵမ်ႁူၺ်ႇ ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႈၼေႃႈ။ မိူၼ်ၼင်ႇတၼင်းၼူၺ်ႇ တီႈ 29 တၼင်းလႃႇ တီႈ 30 ၼႆႉ ၽြႃးလူင်းမိူင်းလူး။ ၵဵဝ်ႇလူၺ်ႈလွင်ႈပုတ်ႉထၵေႃးတမၽြႃး ၵေႃႈပွင်ႇဝႃႈ လိူၼ်မူၼ်းၼၼ်ႉ ၵဵဝ်ႇလူၺ်ႈပုတ်ႉထၵေႃးတမၽြႃးၼၼ်ႉ ဢႃႇၼႃႇပုတ်ႉထၵေႃးတမၽြႃး ပေႉၵူႈသမ်ႇၵူႈလွင်ႈ ပဵၼ်ၼင်ႇၼႆၶႃႈၼေႃႈ။ ပုၵ်ႈၸေႃႇၵူဝ်းၵႆႇတႆႈ တေၼင်ႈၽိူၵ်ႇဢၢင်ႇၶၢဝ် ၶႅမ်ႉလီၼႃႇၶႃႈၼေႃႈ။ သူးတွင်းထိုင် ႁူမ်ႈႁွမ်းပွင်ၵၼ်သေလႄႈ တိုၵ်ႉပဵၼ်ၸူႉႁၵ်ႉၵေႃႉတမ်းၸႂ်ၵၼ် ဢမ်ႇၼၼ် တိုၵ်ႉပဵၼ်မၢဝ်ႇပဵၼ်သၢဝ်ယူႇၼႄႇ ပဵၼ်ႁိူၼ်းပဵၼ်ယေးယဝ်ႉၼႄႇ ၸႃႉၸိူဝ်းၼႆႉ ၼင်ႇႁိုဝ် ယိင်းလႄႈၸၢႆး ၸၢႆးလႄႈယိင်း ပဵၼ်ၽူဝ်ပဵၼ်မေး တေၼႃႈႁိူၼ်းတႃယေး ၼင်ႇႁိုဝ် တီႈပီႈၸေး တေၼမ်လိူင်ႇ ထိုင်ၵၢဝ်ႇတၢင်းႁၵ်ႉတၢင်းပႅင်း ႁႂ်ႈၶိုၼ်ႈယႂ်ႇမၼ်ႈၵိုမ်းၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ တုၵ်ႉၶလႆႈႁူမ်ႈ ၶီမီးလႆႈႁူမ်ႈၸၢမ်ႇ လႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈၸၢင်ႇမႄႈၸၢင်ႇ ဢၢင်ႈဢၢၼ်းယိူင်းမၢႆ ၼင်ႇႁိုဝ်တေလႆႈပဵၼ် ပေႃႈထဝ်ႈမႄႈထဝ်ႈ ပဵၼ်သြႃႇပဵၼ်ၸဝ်ႈမဝ်ႇၵႃႇ တင်းၵဵဝ်ႇၸႃးလုၵ်ႈလၢင်းၼၼ်ႉ မီးလုၵ်ႈယဝ်ႉ ၼင်ႇႁိုဝ်တေမီးလၢၼ်မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ၽႃႇသႃႇၽိင်ႈထုင်း တၢင်းႁၢင်ႈလီၶွင်ၶိူဝ်းတႆးႁဝ်း ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈၽူဝ်လႄႈမေး မေးလႄႈၽူဝ် တႆႈႁူမ်ႈႁွမ်းပွင်ၵၼ်ၼႄႇ ပေႃႈမႄႈလုၵ်ႈ တေတႆႈႁူမ်ႈႁွမ်းပွင်ၵၼ်ၼႄႇ ၼႂ်းဝၼ်းလိူၼ် 11 မူၼ်းဢွၵ်ႇဝႃႇ ပိူၼ်ႈႁွင်ႉဝႃႈ တႆႈတဵၼ်းဢွၵ်ႇဝႃႇ တႆႈၾႆးဢွၵ်ႇဝႃႇ ၽူႈလႂ်တီႈလႂ် ယူႇယၢၼ်ၵႆၼႆၵေႃႈ ၼႅတ်ႈၵႂႃႇပုၵ်ႉၸေႃႇမႃးဝႆႉၼေႃႈ ႁႂ်ႈတၼ်းလႆႈတႆႈ ၼႂ်းဝၼ်းဢွၵ်ႇဝႃႇ တၼင်းၼူၺ်ႇ တၼင်းလႃႇ ဝၼ်းတီႈ 29 လႄႈ 30 ၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၼၼ်ႉ တၢင်းတီႈဢမ်ႇလီ ၶီႈတူၵ်းသႂ်ႇယူႇတီႈၼွၼ်း ၼၼ်ႉ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းဢေႃႈ မၼ်းမူၺ်ႉလွင်ႈၶဝ်ႈ။ ဢမ်ႇလီတေၸႃႉဝၢၼ်ႇၵႃႈၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင် ဢဝ်ၶဝ်ႈၼႂ်းယေးၼႂ်းလွင်ၵႂႃႇတမ် ငိူင်ႉဝႄႈၶႃႈ ဝၼ်းမိူဝ်ႈၼႆႉၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ဝူဝ်း ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ ငိူင်ႉဝႄႈ ၵူၺ်းၼႃႇဝႃႈ ဢလူဝ်းလူဝ်း ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ တေၸႃႉသိုဝ်ႉသတ်းလဵင်ႉၵေႃႈလႆႈလီ ငိူင်ႉဝႄႈၵေႃႈ ဝူဝ်းမဵဝ်းလဵဝ်ၶႃႈ မိူဝ်ႈၼႆႉ ၵွပ်ႈပိူဝ်ႈဝႃႈ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼၢင်းပၢတ်ႇသၢဝ်း ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းတီႈပဵၼ်မင်ႇၵလႃႇ တႃႇတီႈတေၸႃႉလူင်းမိုဝ်းႁဵတ်း ၵေႃႇတင်ႈပုၵ်းတင်ႈ မၼ်းၵေႃႈတေလႆႈယဝ်ႉ ၵွပ်ႈပိူဝ်ႈၼမ်ႉမိုဝ်းၶွင်ႁဝ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ ယုၵ်ႉၶီႈတူၵ်းသႂ်ႇၼၢင်းပၢတ်ႇ ႁူၵ်းႁူၵ်းပၼ်ႇၶိုၼ်ႈ ၸိုဝ်ႈဝႃႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇမႂ်ႇ ၶူဝ်းၵုၼ်ႇဢၼ်လႂ် မၼ်းလႆႈၶၢႆဢဝ်တူင်ႉဢဝ်ၼိုင် မိူဝ်ႈၼႆႉ ၶႅမ်ႉလီၼႃႇၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးတႃႇလွင်ႈၽုၵ်ႇသွမ်ႈ ဢလူဝ်းလူဝ်း ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉလီၼႃႇၶႃႈ။ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႇ မၢၵ်ႇဢုၼ် တေၸႃႉသႂ်ႇၽုၼ်ႇသႂ်ႇပုၺ်ၼေႃႈ။ ႁဝ်းၵေႃႈတႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ ပၵ်းယူႇတီႈၵၢင်ပၢင်ႇၼၼ်ႉၼႃႇ။ ပေႃးမီးၸဝ်ႈတီႈ ပေႃးမီးၸဝ်ႈတီႈၵေႃႈ ပၵ်းတီႈၸဝ်ႈတီႈၼေႃႈ။ ပဵၼ်ဝၼ်းမႁႃႇသရေႃးၵ လႆႈၽႃႈၽိုၼ်လၢႆးမႃးၼုင်ႈ ၶႅမ်ႉလီၼႃႇၶႃႈ။ ပဵၼ်ဝၼ်းၼၼ်ႇတႃႇတိတ်ႉထိၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပတ်းၽဵဝ်ႈၵၢၼ်ၵျွင်းႁွင်ႈဝတ်ႉ ၸရွပ်ႈသႃလႃး ႁႂ်ႈမူတ်းႁႂ်ႈသႂ် ၸမ်တေဢွၵ်ႇဝႃႇယဝ်ႉၼေႃႈ။ ယဝ်ႉၵေႃႈ ပၢႆပေႃး တေၸႃႉၽုၺ်ႇသႅင်ၵႃႉၶၢႆ ၶူဝ်းၵုၼ်ႇၵႃႉၶၢႆ ၼႂ်းသူဝ်ႇသျႄႇဢိၼ်ႇထႃႇၼႅတ်ႉ ၶႅမ်ႉၼႃႇ။ မိူဝ်ႈၼႆႉ တေမီးတၢင်းသုၶၶျၢမ်းသႃႇ ယူႇလီမၢၵ်ႈမီးၵႂႃႇၼႃႇ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈ သိူဝ်ႈၵူၼ် မၢၵ်ႇႁူဝ် ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၶႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႈတိၼ်ၼဵပ်ႈမိုဝ်းၵေႃႈ လႆႈလီၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉလႆႈတေႃႉဢဝ်ငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေးၼႄႇ တေႃႉဢဝ်လူတ်ႉလႃးၵႃးၶီႇ ၶဝ်ႈႁိူၼ်းၶဝ်ႈယေး ဝၼ်းမိူဝ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼိုင်ႈၸုမ်ႇသေလႄႈ သူးတွင်းထိုင်ၼေႃႈ။ ၼင်ႇႁိုဝ်ငိုၼ်းၶမ်းပီႈၸေး ႁႂ်ႈယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မီးယဝ်ႉၵေႃႈ ႁႂ်ႈမီးထႅင်ႈ ၼမ်ယဝ်ႉၵေႃႈ ႁႂ်ႈၼမ်ထႅင်ႈ လိူင်ႇယဝ်ႉၵေႃႈ ႁႂ်ႈလိူင်ႇထႅင်ႈ တၢင်းယူႇလီမၢၵ်ႈမီး ငိုၼ်းၶမ်းပီႈၸေး ယႃႇပေလႆႈႁိူတ်ႇပေလႆႈႁႅင်ႈ တၢင်းႁၵ်ႉတၢင်းပႅင်းၵေႃႈ မီးယဝ်ႉ ႁႂ်ႈမီးထႅင်ႈ ၽူဝ်လႄႈမေး မေးလႄႈၽူဝ် မီးတၢင်းသိုဝ်ႈယူဝ်းတေႃႇၵၼ်သေလႄႈ ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် တေႃႇပေႃးမီးလုၵ်ႈမီးလၢၼ် မီးၵေႃႈ သိုပ်ႇသၢၼ်ဢဝ် ၶိူဝ်းႁိူၼ်းၶိူဝ်းယေး ပီႈၸေးငိုၼ်းၶမ်း ၵႂႃႇဝၼ်းတႃႇမိူဝ်းၼႃႈ။ သင်ၸိူင်ႉၼင်ႇဝႃႈ လႆႈသိုဝ်ႉလူတ်ႉလႃးၵႃးၶီႇၶဝ်ႈမႃးၼႆၵေႃႈ ႁေႃႈၵႂႃႇဝၢၼ်ႈတႂ်ႈမိူင်းၼိူဝ်ၼႆၵေႃႈ လွတ်ႈၽေးလွတ်ႈလၢင်း ၽေးၵၢင်ယၢၼ်ၵၢင် ဢဝ်မႃးၵႃႉမႃးၶၢႆ ႁႂ်ႈၵႃႉဢွင်ႇၶၢႆမၢၼ်။ လုၵ်ႈလၢၼ်ၵေႃႈ ယႃႇပေလႆႈလူႉလႆႈသုမ်း ယႃႇပေလႆႈႁူပ်ႉၶူၼ်း ယႃႇပေလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ တေတင်ႈၵေႃႇတင်ႈပုၵ်းတင်ႈလွင်ႈလႂ်ၵေႃႈ ႁႂ်ႈမၼ်းၸိုဝ်ႈၸႂ်ႈ ယူႇပႃႈတႂ်ႈမၢႆမီႈဝၢၼ်ႈမိူင်းလႄႈ ပိၼ်ႇၸႃႇသီႇလႁႃႈပႃး ၵဵဝ်ႇၸႃးယဝ်ႉၼႆၵေႃႈ ၶႅၼ်းတေႃႈသႅင်ၾႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ်ၵႃႇယတူဝ်ၶိင်း တင်းယိင်းလႄႈၸၢႆး ငိုၼ်းၶမ်းပီႈၸေးႁိူၼ်းယေး ႁႂ်ႈႁိူင်းပိူင်းသႂ် ၶိုၼ်ႈယႂ်ႇမၢၵ်ႈမီးၵၼ်ၵႂႃႇ ၼမ်ၼမ်လိူင်ႇလိူင်ႇ ၵူႈၸဝ်ႈၵူႈပႃးသေၵမ်းၶႃႈ။ ဝၼ်းမိူဝ်ႈၼႆႉ ၶႅမ်ႉလီၼႃႇ ဝၼ်းသွၵ်ႉၵျႃႇ ၼၢမ်ႇသထေး မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ၶႃႈပုၵ်ႉၸေႃႇၵူဝ်းၵွႆႇ တေၼင်ႈၽိူၵ်ႇဢၢင်ႇၶၢဝ်ၶွင်တႄႉတႄႉ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်တႄႉ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႈၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်းဢေႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသေယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတမၢၼ်းဢေႃႈ ၵႂႃႇတီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၾႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၼေႃႈ။ ၸႆးပရႃးၵၢၼ် မိူင်းၽၢင်ၶႃႈ။ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉၼေႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်း လႆႈလိုဝ်ႈၵၢၼ်လိုဝ်ႈငၢၼ်း ဝၼ်းသိၼ်ဝၼ်းၽြႃး လိူၼ် 11 မႂ်ႇ 8 ၶမ်ႈ တၼင်းၼူၺ်ႇ တီႈတေထိုင်ၼႆႉ လႆႈလိုဝ်ႈၼႆၵေႃႈ ၼႅတ်ႈၵႂႃႇပုၵ်ႉၸေႃႇမႃးဝႆႉၼေႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းၶႃႈ။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ မိူဝ်ႈပုၵ်ႈ ႁဵတ်းဢီႈသင်လီၶႃႈ ဢမ်ႇလီႁဵတ်းဢီႈသင်ဢေႃႈ လႆႈၶႃႈၼေႃႈ။ ယွၼ်းလွမ်မုၼ်တူၼ်ၸႂ် ၼမ်ႉၵႂၢမ်းၶွင် ၸၢႆးၼၢၼ်းလဵဝ် ၼၢင်းၶမ်းၼူၼ်းၶႃႈ။ ၶၢဝ်းပွႆးဢွၵ်ႇဝႃႈ ပိူၼ်ႈဝႃႈၵၼ်ၼင်ႇႁိုဝ် ႁွင်ႉဝၢၵ်ႈႁွင်ႉၵူပ်ႉၵူႈၵၼ်ၼင်ႇႁိုဝ် မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ တႄႉတႄႉၶႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈသျႄးပၼ်လႄႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၽႃႇသႃႇၽိင်ႈထုင်း တၢင်းႁၢင်ႈလီၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပီႈၼွင်ႉႁဝ်းၶႃႈၼေႃႈ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းသိုပ်ႇသၢၼ် တိုဝ်းၵမ်ၸွမ်းၵၼ် ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီၶိူဝ်းတႆး တေဢမ်ႇဝဝ်း တေဢမ်ႇမွင် တူၵ်းထွင်ႇဝၢၼ်ႈမိူင်းလႂ် ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းတိၵ်ႉတွၵ်ႉၵေႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PANKAO ယဝ်ႉၵေႃႈ မီးၼင်ႈပၢတ်ႈယူႇတၢင်းပႃႈလင် ပဵၼ် 198 ပီႈၼွင်ႉႁဝ်းၶႃႈၼေႃႈ။ ၸွမ်းထွမ်ႇၸွမ်းယိၼ်း ၸွမ်းတိတ်းတၢမ်း ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၸွမ်းၵၼ်ၼမ်ၼမ်ၶႃႈဢေႃႈၼေႃႈ။ မိူၼ်ၼင်ႇ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆးၼႃးဝၢႆ ပီႈၼွင်ႉတၢင်းမိူင်းၼႃႉ ၸႃႉၸိူဝ်းၼႆႉၼေႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇ ၼႃႈသႅင်ႇသိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ၼႂ်းဝဵင်းၵဵင်းလၢဝ် ထမ်ႈၵဵင်းလၢဝ်ဢေႃႈ။ ၵႂႃႇတီႈၼွၵ်ႈဝဵင်းၵဵင်းလၢဝ် တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႇ ၼၼ်ႉၼႆၶႃႈ။ တၢင်းသၢမ်ၽႄ ၾႆးၶဵဝ်ၾႆးလႅင် တီႈတၢင်းၽႄၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပႄႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပၢႆဢမ်ႇပေႃး ပီႈၼွင်ႉတၢင်းဝဵင်းၵဵင်းလၢဝ် ပီႈၼွင်ႉၼႄၸပ်းလႅၼ်လိၼ်မႄႈတႅင်ၵဵင်းလၢဝ် ၸႃႉၸိူဝ်းၼႆႉ ပီႈၼွင်ႉတၢင်းဝၢၼ်ႈမႄႈၼႃႉ ဢမ်ႇၸႂ်ႈမိူင်းၼႃႉၼေႃႈ ဝၢၼ်ႈမႄႈၼႃႉ ယူႇၼွၵ်ႈဝဵင်းၵဵင်းလၢဝ် ႁိမ်းႁွမ်းဝဵင်းၵဵင်းလၢဝ် ၸႃႉၸိူဝ်းၼႆႉ ၵႂႃႇပုၵ်ႈၸေႃႇလႆႈတီႈႁိူၼ်း ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ မႄႈလဵင်ႉၸႂ်ၼၼ်ႉၼႃႇ ဢမ်ႇၼၼ် မႄႈလဵင်ႉၸႂ်ၼေႃႈ ၵႂၢမ်းထႆး တီႈသႅင်ႇပိူၼ်ႈၸပ်းတၢင်းလူင် ၵဵင်းလၢဝ် မိူင်းၽၢင် ၵဵင်းလၢဝ် မႄႈတႅင်ၼႆႉ ၸပ်းတၢင်းလူင်ၼႆႉ ၵမ်းလဵဝ် ပေႃးလုၵ်ႉတၢင်းမႄႈတႅင်ၵႂႃႇ ပိူၼ်ႈတေယူႇၽၢႆႇသၢႆႉမိုဝ်းႁဝ်း၊ ပေႃးႁဝ်းလုၵ်ႉတၢင်းၵဵင်းလၢဝ် တေၵႂႃႇတၢင်းမႄႈတႅင် တေယူႇၽၢႆႇၶႂႃမိုဝ်းႁဝ်း။ ၸိုဝ်ႈသႅင်ႇပိူၼ်ႈဝႃႈ ၸရိယႃး သိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၼႃႇ။ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း သိင်ႇၵိူဝ်ႇၼႃႇ ပီႈၼွင်ႉႁဝ်းၶႃႈ တီႈဝၢၼ်ႈမႄႈၼႃႉၼေႃႈ။ ယူႇၵႄႈၵၢင် ၵဵင်းလၢဝ် မႄႈတႅင်ၼႆႉၶႃႈ။ ပေႃးႁဝ်းလုၵ်ႉတၢင်းမႄႈတႅင်ၵႂႃႇ တေယူႇၽၢႆႇသၢႆႉမိုဝ်း၊ ပေႃးႁဝ်းလုၵ်ႉတၢင်းၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်းႁဝ်း။ ၵႂႃႇပုၵ်ႈၸေႃႇလႆႈတီႈၼၼ်ႈ မွင်ၵေႃႉၵေႃႈ ၵႂႃႇၵႆၼႃႇဢေးလူးၼေႃႈ။ ပေႃးၸိူင်ႉၼင်ႇၼၼ် သြႃႇသမႃး မဵတ်ႉတႃႇမင်ႇၵလႃႇပၼ် ႁႂ်ႈၽိတ်ႈပၢင်းၵႂႃႇဝႆႉပၼ်တီႈ သႅင်ႇၶွင် ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ တီႈသႅင်ႇၸရိယႃး သိင်ႇၵိူဝ်ႇၼၼ်ႉၼႃႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၵႂႃႇပုၵ်ႈၸေႃႇလႆႈတီႈၼၼ်ႈ။ တၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇလႆႈတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႇ ဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ဢေႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၶႃႈ တီႈသႅင်ႇၸိၼ်ႉၸႅင်ႈၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ဢေႃႈ။ မုင်ႈပွၵ်ႉသၼ်ယွမ်သၢမ်ပူးၶႃႈ ၵႂႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈၼၼ်ႈၶႃႈ။ ၼႂ်းဝဵင်းဝဵင်းႁႅင် တီႈဢၼ်ၼႆႉၶႃႈ သႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇယႂ်ႇ ပုၵ်ႈၸေႃႇလႆႈတီႈၼၼ်ႈ ႁိမ်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ တွင်ႈထၢမ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈသႅင်ႇၼၢင်းဢႃႇၽႃႇ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ယူႇတီႈၼႃႈတူင်ႇဝဵင်းၸေႇ ဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈသူၺ်ၵေႃႈ ၵႂႃႇတီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ၵႂႃႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃႇလႃႇ တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ်လႄႈ ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်ႇသူတ်းသႂ် တီႈမီးပိတ်ႉၸေးၵၢၼ်ႁဵတ်းၵွင်လီ ၵၢၼ်လီၵွင်မူးၵုသူဝ်ႇၼၼ်ႉ ပုၵ်ႈၸေႃႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 21 ၼႂ်းလိူၼ်ႁူဝ်တီႈ 10 လိူၼ်ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 11 မႂ်ႇ ၶိုၼ်ႈ 7 ၶမ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈ ပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸေႇတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈ ၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆးၶႃႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပီႈၼွင်ႉၵဵင်းတုင် တီႈယွၼ်းၵႂၢမ်းမႃးမိူဝ်ႈၵႆႈၼႃႇ ၽုၺ်ႇပၼ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းတၢင်းၵဵင်းတုင်ၶႃႈ တီႈပီႈၸၢႆးၼၢၼ်းလဵဝ် ၵႂၢမ်းထႆး ၵႂၢမ်းတႆးႁဝ်း ၼၢၼ်းလဵဝ်ၼႆႉၶႃႈၼေႃႈ။ ၼၢင်းၶမ်းၼူၼ်း ႁွင်ႉဝႃႈၵၼ် ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၸႃႇတိတၢင်းၵဵင်းတုင် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းၵဵင်းတုင် မႄႈသၢႆ တႃႈၶီႈလဵၵ်း မီးႁႂ်ႈပုၵ်ႈၸေႃႇၵူဝ်းၵႆႇ တႄႉၼင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တီႈလဵဝ်ၵူၺ်းၶႃႈ ယူႇတၢင်းလၢၼ်ႇ 2 တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈၼေႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ပီႈၼွင်ႉၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၼေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၵဵင်းႁၢႆးၼေႃႈ မိူဝ်ႈပုၵ်ႈတေၵႂႃႇပုၵ်ႈၸေႃႇမႃးဝႆႉ တေၵႂႃႇဢဝ်ၶမ်းထႅင်ႈ 2 ၵျၢပ်ႈ ပေႃးၸေးလေး ပၢတ်ႇပူၼ်ႉမႃးလႆႈၼမ်ဢိတ်းၼိုင်ႈဢေႃႈ။ ၸူမ်းၸွမ်းၶႃႈၼေႃႈ။ မွင်ၵေႃႉၵေႃႈလႆႈသိုဝ်ႉ မွင်ၵေႃႉၵေႃႈလႆႈၶၢႆ ပီႈၼွင်ႉႁဝ်းၶႃႈ။ ၶၢႆႁင်လႃႇ ပေႃးၸေးလေး ဢဝ်လႃႇၶႃႈ ၵႃႈၶၼ်ၶမ်းမၼ်းၶိုၼ်ႈ ပိူၼ်ႈၶၢႆယဝ်ႉ ပိူၼ်ႈသိုဝ်ႉတီႈလိၼ်လူး ပီႈၼွင်ႉႁဝ်းၶႃႈၼေႃႈ။ ၵေႃႈပဵၼ်ဢၼ်ၸူမ်းသိူဝ်းၸွမ်း မွင်ၵေႃႉၵေႃႈ မီးယဝ်ႉ 60 ၵျၢပ်ႈ ပေႃးၸေးလေး ၶၢႆႁေ 20 ၵျၢပ်ႈ သိုဝ်ႉတီႈလိၼ်ဝႆႉဢေႃႈ။ လိူဝ်ၵိုတ်းဝႆႉတီႈၼၼ်ႈထႅင်ႈ တေႁွမ်သိမ်းဢဝ်ၵမ်းဢိတ်းၵမ်းဢိတ်းထႅင်ႈၶႃႈ။ ၸူမ်းၸွမ်းၶႃႈ ပီႈၼွင်ႉၵဵင်းႁၢႆး ပိူၼ်ႈပုၵ်ႈၸေႃႇၵူဝ်းၵႆႇ တီႈၼင်ႇၽိူၵ်ႇဢၢင်ႇၶၢဝ်ၵၼ်။ မိူဝ်ႈလဵဝ်ၵႂႃႇပုၵ်ႈၸေႃႇၵၼ်တီႈဝဵင်းၶျႆးၼေႃႈ။ တီႈဢိူင်ႇဝဵင်းၶျႆး တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ၶွင်ႁိူၼ်းၶွင်ပီႈၼၢင်းဝိလႆး သွႆး 3 ပွၵ်ႉ 3 ၼၼ်ႉၶႃႈ။ မွၵ်ႈ 50 ယၢင်ႈၶဝ်ႈၵႂႃႇယဝ်ႉၼႆၵေႃႈ ၵႂႃႇပုၵ်ႈၸေႃႇတီႈႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း တီႈဝၢၼ်ႈတႆးတႃႈလေႃႉ။ ယဝ်ႉၵေႃႈ ပေႃးၼႂ်းဝဵင်းၵဵင်းႁၢႆး ၵႂႃႇတၢင်းတူၵ်းဝဵင်းၵဵင်းႁၢႆး တီႈၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီးၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇၼၼ်ႉဢေႃႈ။ မႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလဵၵ်းသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ မိူၼ်ၼင်ႇပီႈၼွင်ႉမိူင်းပၢႆး မိူဝ်ႈၽုၵ်ႈတေလႆႈၶီႇသီႇမၢၵ်ႇ မိူၼ်ၼင်ႇပိူၼ်ႈၼေႃႈ ပေႃးၸေးလေး ၶႂ်ႈလႆႈမႃးၼႆႉ 10 ပီပၢႆဢႃႈ။ တေႃႇပေႃးလႆႈမႃးပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇၵေႃႈလႆႈထုၵ်ႇ ဢမ်ႇလႆႈၸိူဝ်းႁေပျႃးၶႃႈ။ ၸူမ်းၸွမ်းၶႃႈ ပိူၼ်ႈၵႂႃႇပုၵ်ႈၸေႃႇၵၼ်တီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၵူၺ်းၼႃႇဝႃႈ တီႈဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင်မိူဝ်ႈၽုၵ်ႈ၊ တၢင်းတီႈဢမ်ႇလီၶီႈတူၵ်းသႂ်ႇတီႈၼႃး၊ ဢမ်ႇလီၵဵဝ်ႇၸႃႉတေၸႃႉႁႅၵ်ႈထႆၼႃးသွမ်ႈၼႃး၊ ဢမ်ႇလီၵႂႃႇတႃႈပႆတၢင်းၸွမ်းဢဝ်ငိုၼ်းၶမ်းပိတ်ႉၸေး၊ ဢမ်ႇလီၵႂႃႇတၢင်းဢွၵ်ႇၶႃႈၼေႃႈ။ ၽီလူင်ယူႇတၢင်းဢွၵ်ႇ။ မၼ်းမူၺ်ႉလွင်ႈၸဝ်ႈမိူင်း ၽူႈမီးဢႃႇၼႃႇ ပူႇၵႄႇပူႇၵၢင်ႉ ဢုၵ်ႉၵထႁူဝ်ပဝ်ႈ ၽူႈၵွၼ်းတပ်ႉ ၽူႈၵွၼ်းဢိူင်ႇ ဢမ်ႇလီလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ႁဵတ်းႁႂ်ႈဝၢၼ်ႈမိူင်းတေယုပ်ႈယွမ်းဢေႃႈ ဢမ်ႇလီႁဵတ်းၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ ၼႆၸိူဝ်းၸႃႉ ဢမ်ႇတၼ်းလီႁဵတ်းဢၢင်ႈသၢင်ႈပွင် ၼႂ်းဝၼ်းမိူဝ်ႈၽုၵ်ႈ ဢမ်ႇဝႃႈမိူင်းတႆးလႄႈမိူင်းထႆးၼေႃႈ။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ႇပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃၶႃႈ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ တီႈဝၢၼ်ႈမွၵ်ႇၸမ်ႇပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ယဝ်ႉၵေႃႈ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ၵႂႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ပေႃးၵႂႃႇၼွၵ်ႈဝဵင်းၼႆၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ။ လူင်းၵႂႃႇတၢင်းဝၢၼ်ႈမႆႉငႄႉ လွႆၶေႃ ၶၢမ်ႈၶူဝ်ငွၵ်းၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ်ၵၼ်ၶဝ်ႈမႃး လိူၼ် 11 မူၼ်းဝၼ်းဢွၵ်ႇဝႃႇ ယႃႇပေလႆႈၵၢတ်ႇလႆႈၵျႃႇ တေၵႂႃႇသိုဝ်ႈတၢင်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 29 ဝၼ်းၼၼ်ႉ ယႃႇပေလႆႈၵၢတ်ႇလႆႈၵျႃႇ တႃႇၽႆးၸပ်းတဵၼ်းတႆႈၵၢင်ၼႂ်လႆႈ ၵၢင်ၶမ်ႈလီ လိူၼ်မူၼ်းတဵမ်ႁူၺ်ႈ။ ယဝ်ႉၵေႃႈ ဝၼ်းတၼင်းလႃႇ ဝၼ်းၸၼ်တီႈ 30 ၼၼ်ႉၵေႃႈ ဝၼ်းၽြႃးလူင်းမိူင်း တႆးတီႈၶဵင်ႇတၢင်ႇပုတ်ႉ ၶႅမ်ႉလီၼႃႇ ႁိူၼ်းလႂ် ၵျွင်းလႂ် ၵၢၼ်လႂ် တီႈပိူၼ်ႈလႆႈႁဵတ်းၶဵင်ႇတၢင်ႇပုတ်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းဝဵင်းၶုၼ်ယူမ်ၶႃႈ ပူႇၸေႃႇလႆႈတီႈလဵဝ်ၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈတၢင်းႁိုင် ပိူင်သႂ်ၽႃႉတီႈသႅင် ၶိတ်းတူၵ်းသႂ်ႇၼင်ႇၽၢတ်ႇသီႇ သီႇၸဵင်ႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႈ။ ၶိင်ႇၼႃႇလီႇၶွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇၽၢတ်ႇ 21 ၸိုဝ်ႈဝႃႈ မႁႃႇၸရေႃးယၢမ်း ယၢမ်းလိုပ်ႈလမ်းၵဵၼ်ႇၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇႁိူၼ်း ၽၢတ်ႇယေး ၽၢတ်ႇပိတ်ႉၸေး ပဵၼ်ပုၼ်ႈၽွၼ်းလီၶႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်မႃးဢေႃႈ။ လွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃႇ 16 လႅမ်ႈ ပဵၼ်ဝၼ်းၵုင်ႇယႂ်ႇ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်လႆႈ။ မိူဝ်ႈၽုၵ်ႈပဵၼ်ဝၼ်းႁူဝ်ၶဝ်ႈၶႃႈ။ တေႃႇငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး သိုဝ်ႉသတ်းလဵင်ႉၵေႃႈ ငိူင်ႉဝႄႈၵႂၢႆးမဵဝ်းလဵဝ် ဝၼ်းမိူဝ်ႈၽုၵ်ႈၼေႃႈ။ ၶိင်ႇၼႃႇလီႇၵွင်မွင်းယၢမ်းတႃႇတီႈတေတေႃႇငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး မိူဝ်ႈၽုၵ်ႈၶႃႈဢေႃႈ။ 12 မူင်းၵၢင်ဝၼ်းတဵင်ႈၶႃႈ။ တေႃႇပေႃးထိုင်ဝၢႆးမွင်းၶႂၢႆး ပဵၼ်ၽွင်းယၢမ်းၸဝ်ႈယႃႇၵုသလၢတ်ႈ လႄႈ ၼၢင်းပၽႃႇဝလီႇ ပဵၼ်မႁေႇသီႇ မႄႈလီမႄႈလဝ်ႈ ၶိင်ႇၼၼ်ႉ ၶႅမ်ႉလီၼႃႇၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉ တႆႈၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၼေႃႈ ပိူၼ်ႈတေၵႂႃႇပူႇၸေႃႇၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈတေၵႂႃႇၵျွင်းၼေႃႈ ပဵၼ်လိူၼ် 11 မႂ်ႇ 8 ၶမ်ႈ တေၵႂႃႇပူႇၸေႃႇၵၼ်တီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇ တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽႃႇပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင် ၸွင်ႇပိူၼ်ႈၽုၺ်ႇပေႃႈၸေးလေး ၽုၺ်ႇၵူႈမိူဝ်ႈၵူႈဝၼ်းၶႃႈၼေႃႈ။ လႆႈလိုဝ်ႈလႆႈၵိုတ်း ၶိင်ႇလႂ်ၶၢဝ်းလႂ်ဝၼ်းလႂ်ၵေႃႈ ၼႅတ်ႈၵႂႃႇပူႇၸေႃႇမႃးဝႆႉ ၵွပ်ႈပိူဝ်ႈဝႃႈ ပိူၼ်ႈပူႇၸေႃႇၵူဝ်းၵႆႇတႆႈၵၼ်တင်းၼမ် ၽွင်းယၢမ်း လိူၼ် 11 မူၼ်း လိူၼ် 11 ဢွၵ်ႇဝႃႇ ပီႈၼွင်ႉႁဝ်းၶႃႈၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလဵင်ႉမွၵ်ႇမႆႇ ပေႃႈလဵင်ႉမိူင်းၼၢႆး ၵူၼ်းဝၼ်းသွၵ်ႈၵျႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵၢၼ်းၼေႃႈ။ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈ ၵူၼ်းလုၵ်ႈဝၼ်းသွၵ်ႈၵျႃႇ။ ၵူၺ်းၼႃႇဝႃႈ လွင်ႈသီႇလူတ်ႉလႃးၵႃးၶီႇ ႁဵတ်းႁၢင်ႈႁဵတ်းၽၢင် ၶူဝ်းၼုင်ႈၶူဝ်းဝႆ ထူင်ပႅၵ်ႉတိုၵ်းပႅၵ်ႉ ၵူၼ်းဝၼ်းသွၵ်ႈၵျႃႇ လႄႇၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇလႄႈသီၵမ်ႇ ယဝ်ႉၵေႃႈ လႄႇၵၼ်သုင်သွင်ႇၸႂ်ႉ သီၼမ်ႉထၢၼ် ၵဵဝ်ႇလူၺ်ႈလွင်ႈဝႃႇသၼႃႇဢမ်ႇၼၢတ်ႈ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ သီၼမ်ႉထၢၼ် ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၸွမ်းမႃးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် ၶမ်ႈၼႂ်ၵေႃႈ ပဵၼ်ပုၼ်ႈၽွၼ်းလီ ၼႂ်းထူင်ၼႂ်းထွင် ပွင်ႁွမ်သိမ်းပိၵ်ႉၸေး ငိုၼ်းၶမ်းၼမ်လိူင်ႇလႆႈ ၵမ်ႈၼမ်ၼမ် လႄႇၵၼ်ၸႂ်ႉသုင်သွင်ႇ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ။ ၵူၺ်းၼႃႇဝႃႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ မၢင်ၵေႃႉမီးငိုၼ်းမီးၶမ်းပိၵ်ႉၸေးၼမ်လိူင်ႇ ၵူၺ်းၼႃႇ ယူႇၸွမ်းၵၼ်ဢမ်ႇလႆႈၶႃႈ လၢတ်ႈၵႂၢမ်းၶေႃႈသွင်ၶေႃႈ ၵမ်ႈမေႃးၵၼ်ဢဝ်ဢႃႈ မၼ်းပဵၼ်ၼင်ႇၼႆၼေႃႈ။ ၼၼ်ႉၵွပ်ႈပိူဝ်ႈဝႃႈ တၢင်းမဵတ်ႉတႃႇ ဢမ်ႇမီးလူၺ်ႈၵၼ်ၶႃႈ။ ပႅၵ်ႉသမ်ႉဝႃႈ မီးငိုၼ်းၶမ်းတၢၼ်ႇလႂ် မီးပိၵ်ႉၸေးၼမ်လိူင်ႇတၢၼ်ႇလႂ် ၵူၺ်းၼႃႇ ဢမ်ႇမီးတၢင်းမူၼ်ႈပျေႃႇလႆႈ ၽူဝ်လႄႈမေး မေးလႄႈၽူဝ်ၼႆႉ ၼင်ႇၵႂၢႆးငၢၼ်တေႃးၵၼ်ၼႆႉ မၢင်ပွၵ်ႈ ပီႈၼွင်ႉႁဝ်းၶႃႈ လၢတ်ႈၵႂၢမ်းမူၼ်ႈၵႂၢမ်းပျေႃႇ ၵႂၢမ်းဢေႃႈၵႂၢမ်းၶႃႈ ယုမ်ႉယုမ်ႉယၢႆႈယၢႆႈ သူသူႁဝ်းႁဝ်း ပေႃးဢမ်ႇမီးႁေပွၵ်ႈ။ ၼၼ်ႉၵွပ်ႈပိူဝ်ႈဝႃႈ တၢင်းမဵတ်ႉတႃႇ ဢမ်ႇလႆႈလူၺ်ႈၵၼ် ဢမ်ႇမီးလူၺ်ႈၵၼ်ၼႆလႄႈ ပႅၵ်ႉသမ်ႉဝႃႈ မီးငိုၼ်းၶမ်းပိၵ်ႉၸေးၼမ်လိူင်ႇတၢၼ်ႇလႂ်ၵေႃႈယဝ်ႉ ဢမ်ႇမီးတၢင်းမူၼ်ႈပျေႃႇလႆႈ။ ပေႃးႁႂ်ႈမီးတၢင်းမူၼ်ႈပျေႃႇ သႃႇယႃႇသိူဝ်းၸႂ်တေႃႇၵၼ် ႁဝ်းပဵၼ်ၵူၼ်းဝၼ်းသွၵ်ႈၵျႃႇ လႄႇၵၼ်ၸႂ်ႉသုင်သွင်ႇ သီၶဵဝ် သီလိူင် သီလမ် ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝၼ်းသွၵ်ႈၵျႃႇ မိူၼ်ၼင်ႇပီႈၼွင်ႉတၢင်းမိူင်းတႆး ပီႈၼွင်ႉတၢင်းတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်ႈ မိူင်းၼၢႆး လၢင်းၶိူဝ်း ၼမ်ႉၸၢင် မွၵ်ႇမႆႇ မႃးတီႈလၢင်းၶိူဝ်းၼေႃႈ၊ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႈ ပုင်ႇပႃႇၶႅမ် မိူင်းပၼ်ႇ မႃးၼႂ်းဝဵင်းပုင်ႇပႃႇၶႅမ်ဢေႃႈ၊ တီႈသႅင်ႇႁိူၼ်း ၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင် လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင်။ ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ၊ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႉ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉမီးပေႃႈမီးမႄႈ ပေႃႈထဝ်ႈမႄႈထဝ်ႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၼႆႉ လုၵ်ႈလၢင်းလုၵ်ႈလၢၼ် ယူႇယၢၼ်ၵႆ ၶဝ်ဢမ်ႇလႆႈပုၵ်ႈၸေႃႇၵူဝ်းၵွႆႇ ယႃႇပေလိုမ်းၶႃႈၼေႃႈ။ ႁဝ်းပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ၼွင်ႉယိင်းၼွင်ႉၸၢႆး လုၵ်ႈယိင်းလုၵ်ႈၸၢႆး ၸႃႉၸိူဝ်းၼႆႉ တႆးပၼ်ၶဝ်ၶႃႈ။ ၼင်ႇႁိုဝ်ၶဝ်တေလႆႈႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ် ပၢၼ်ၵူၼ်းဢၼ်ဝႃႈၼၼ်ႉ တၢင်းႁဵတ်းမႃးႁႃလႆႈ ဢမျၢတ်ႈၼမ်ႉတွၼ်းပၢၼ်ပဵၼ်ၵူၼ်း ၼင်ႇႁိုဝ်ၶဝ်တေလႆႈႁူပ်ႉထူပ်းထုၵ်ႇၺႃး ပဵၼ်ပုၼ်ႈၽွၼ်းလီၼႃႇၶႃႈ။ ဝၼ်းဢွၵ်ႇဝႃႇလိူၼ်မူၼ်း 1 ပီမီးၼိုင်ႈပွၵ်ႈ၊ ဝၼ်းၽြႃးလူင်းမိူင်း 1 ပီမီးၼိုင်ႈပွၵ်ႈ ပဵၼ်ၼင်ႇၼႆၶႃႈ။ ယႃႇပေလႆႈၵၢတ်ႈလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၽိတ်ႈပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၵျွႃႉလူင်းမႃး ၵျွတ်ႈမျွၵ်ႈပၼ် တၢင်းယူႇလီမၢၵ်ႈမီး ငိုၼ်းၶမ်းပိတ်ႉၸေး ၼမ်လိူင်ႇတိူင်ႇ ၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇတီႈ ၶႂ်ႈမီးၶႂ်ႈပဵၼ် ၶႂ်ႈၵတ်းယဵၼ်သိူဝ်းသႃႇ တႃႇယူႇၵႂႃႇၵိၼ်ၵႂႃႇ ယူႇလီမၢၵ်ႈမီး လႆႈၸမ်ၸေး ၸိမ်ႇပိတ်ႉၸေး ငိုၼ်းၶမ်းၼမ်လိူင်ႇတိူင်ႇ ၵၢဝ်ႇၼင်ႇတီႈပၢတ်ႉထၼႃႇၵၢင်ၸႂ် လႆႈႁူပ်ႉထူပ်းထုၵ်ႇၼင်ႇၵၢင်ၸႂ် ၵျိူၵ်ႈဢလူဝ်ႇယဝ်ႉၼႆၵေႃႈ လႆႈၸမ်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၶိုင်ပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ပႃႇရမီႇႁဵတ်းဢၢင်ႈသၢင်ႈပွင်ဝႆႉ တေႃႇၼႆႉၵႂႃႇၼႃႈ လႆႈၸမ်ၸေးၸိမ်ႇ ၵူႈၸၢတ်ႈၵူႈပၢၼ် မီးလုၵ်ႈလၢၼ်ဝႃႈငၢႆႈ ထွမ်ႇၵႂၢမ်းၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇ သျႃႇမႃႇ မျႃႉ သျႃႇမျႃႉ မျွၵ်ႈ သျႃႇမျွၵ်ႈ ထွၵ်ႈ သျႃႇထွၵ်ႈ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။